မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 24 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး ၵူၺ်းၵႃႈဝႃႈ ပဵၼ်လွင်ႈတႄႉၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ၵေႃႉပဵၼ်ၽူဝ်ၼႆႉ လူႉသဵင်ႈသၢႆၸႂ်ၵႂႃႇလၢႆလၢႆပီယဝ်ႉၶႃႈ။ ၵူၺ်းၵႃႈဝႃႈ မႃးႁႃမေးသေ ပေႃးယဝ်ႉၵေႃႈ မႃးသၢႆတႅၼ်းငိုၼ်းပၼ်မေး ဝႃႈၼင်ႇၼႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 3 ပီ 2025 ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇပိုၼ်ၽႄႈ ၵဵဝ်ႇၵပ်းလွင်ႈပိူင်ပဵၼ် ၼႃႈႁိူၼ်းလင်ၼိုင်ႈၼႆၶႃႈၼေႃႈ။ မီးၼၢင်းယိင်းၵေႃႉၼိုင်ႈ ပဵၼ်ၸၢဝ်းၶႄႇ ၸိုဝ်ႈႁွင်ႉဝႃႈ ၶျဵဝ်ၶျဵၼ်ၼႆဢေႃႈ။ မၼ်းၼၢင်းလၢတ်ႈၼႄ လွင်ႈတၢင်းဢၼ်ၵိူတ်ႇၶိုၼ်ႈ ၼႂ်းၽဝၸၢတ်ႈပၢၼ်မၼ်းၶႃႈၼေႃႈ။ မၼ်းဝႃႈ ပေႃးဝႃႈထိုင်မႃးၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းၼႆ မိူၼ်ၼင်ႇဝႃႈ ၽူဝ်မၼ်းၼၢင်း တီႈဢၼ်လူႉသဵင်ႈသၢႆၸႂ်ၵႂႃႇႁိုင် 5 ပီၼၼ်ႉ ပွၵ်ႈမႃးႁႃမၼ်းႁဵတ်းၼႆၼေႃႈ။ ၵူၺ်းၼႃႇဝႃႈ မၼ်းၼၢင်းၵႂႃႇလၢတ်ႈၼႄၽႂ် ၵႂႃႇၶႆႈၼႄၽႂ်ၵေႃႈ မၢင်ၵေႃႉပိူၼ်ႈၵေႃႈထွမ်ႇႁေ ယုမ်ႇမၼ်းယူႇ။ ၵူၺ်းၼႃႇဝႃႈ မၢင်ၸိူဝ်းပိူၼ်ႈၵေႃႈဝႃႈ ဢိူဝ်ႈ သူဝူၼ်ႉၵႂႃႇႁင်းၵူၺ်းၵူၺ်းယူဝ်ႉ မၼ်းပဵၼ်လႆႈယူဝ်ႉ လွင်ႈၸိူင်ႉၼႆၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းၵေႃႈဢမ်ႇႁူႉဝႃႈ တေလႆႈႁဵတ်းၸိူင်ႉႁိုဝ် ၵပ်းၵိၼ်းၶမ်ၸႂ်ယူႇၵေႃႉလဵဝ်ႁေလႄႈ မၼ်းၼၢင်းၵေႃႈဝူၼ်ႉဝႃႈ ဢိူဝ်ႈ မၼ်းဢမ်ႇၸႂ်ႈလွင်ႈတႄႉမၼ်း မၼ်းလႅပ်ႈတေပဵၼ် မၼ်းတႃၽၢတ်ႇသေၵေႃႈ ႁၼ်မႅၼ်ႈၸိူင်ႉၼၼ်ၵူၺ်းၵႂႃႇ ႁဵတ်းၼႆၼၼ်ႉၼႃႇၼႃႇ။ ႁႅဝ်လႄႈ မၼ်းၼၢင်းၼႆႉၵေႃႈ ဝၢႆးသေၽူဝ်မၼ်းဢမ်ႇမီးယဝ်ႉၼေႃႈ မၼ်းၵေႃႈလႆႈႁဵတ်းၵၢၼ်ၼၵ်း ႁဵတ်းၵၢၼ်ၼႃ ႁဵတ်းၵၢၼ်တင်ႈတႄႇၸဝ်ႉ တေႃႇပေႃးထိုင်ၵၢင်ၶမ်ႈ ၸိူင်ႉၼႆ ၵူႈမိူဝ်ႈၵူႈဝၼ်း ပိူဝ်ႈတႃႇတေႁႃငိုၼ်းမႃးၸႂ်ႉၸၢႆႇ ၼႂ်းၼႃႈႁေႃတေႃႇႁိူၼ်းလႄႈ သၢႆတႅၼ်းၼီႈ ႁဵတ်းၼႆၶႃႈဢေႃႈ။ မၼ်းၼၢင်းၶႆႈၼႄဝႃႈ ဢွၼ်တၢင်းတီႈၸဵမ်မိူဝ်ႈၶဝ်ပႆႇတႄႇၼႃႈႁိူၼ်းႁူမ်ႈၵၼ်ၶႃႈၼေႃႈ မၼ်းၼၢင်းလႄႈတင်းၵေႃႉပဵၼ်ၽူဝ်မၼ်းၼႆႉ ႁဵတ်းၵၢၼ်တီႈႁူင်းၵၢၼ်ႁူင်းငၢၼ်းတီႈလဵဝ်ၵၼ်ၸိူင်ႉၼႆ။ ၵမ်းၼႆႉ ဝၢႆးႁေၶဝ်တႄႇၼႃႈႁိူၼ်းယဝ်ႉၶႃႈၼေႃႈ ၵေႃႉပဵၼ်ၽူဝ်မၼ်း ၸိုဝ်ႈႁွင်ႉဝႃႈ ၸၢင်မိၼ်ၼႆႉၵေႃႈ လႆႈၵႂႃႇယိမ်ငိုၼ်းဢူၺ်းၵေႃႉ 100,000 ယႂၼ်ႇ ပိူဝ်ႈတႃႇမႃးတႄႇႁဵတ်းၵၢၼ်ပၢႆးမၢၵ်ႈမီး ႁင်းၵူၺ်းၵေႃႉလဵဝ် ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းၼၼ်ႁေၵေႃႈ ၽိူဝ်ႇဝႃႈၵႂႃႇဢဝ်ငိုၼ်းမႃးယဝ်ႉ ၶဝ်ၵေႃႈၶတ်းၸႂ်ႁဵတ်းသၢင်ႈႁၢင်ႈပွင် ပိူဝ်ႈတႃႇႁဵတ်းဢွၵ်ႇမႃးလႆႈပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၶဝ်ၼႆၶႃႈ။ မိူဝ်ႈၽွင်းၼင်ႇၼၼ်ၼၼ်ႉၼႆ ၵေႃႉပဵၼ်ၽူဝ်ၼႆႉၵေႃႈ သမ်ႉၺႃးၽေးၵိုင်ႉၵၢင်ႉ ႁေၵေႃႈလႆႈလူႉသဵင်ႈသၢႆၸႂ်ၵႂႃႇ ႁဵတ်းၼႆဢေႃႈ။ ၵမ်းၼၼ်ႉၵေႃႈ ၵိုတ်းမၼ်းၼၢင်းႁေ လုၵ်ႈမၼ်းႁေ ႁေၵေႃႈ မႄႈၽၢႆႇၽူဝ်ၸိူင်ႉၼႆ ဢူၺ်းၵေႃႉဢူၺ်းသေ ၵူၼ်းတီႈႁူႉၸၵ်းမၼ်းၼၢင်းၵေႃႈ ၼႄႉၼမ်းႁႂ်ႈမၼ်းၼၢင်းၼႆႉ တႄႇၼႃႈႁိူၼ်းမႂ်ႇ ၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉၵေႃႈ ယင်းတိုၵ်ႉၼုမ်ႇတိုၵ်ႉၵမ် လႄႈ မီးလုၵ်ႈယိင်းၵေႃႉလဵဝ်ၵူၺ်း ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းတႄႉၵေႃႈ တွပ်ႇၶိုၼ်းတီႈ ဢူၺ်းၵေႃႉဢူၺ်းသေမၼ်းဝႃႈ မၼ်းၼၢင်းၼႆႉ တေပွႆႇၽႃႈမႄႈၽူဝ်ဝႆႉယူႇႁင်းၵေႃႉလဵဝ် ဢမ်ႇလႆႈ ႁဵတ်းၼႆဢေႃႈ။ မႄႈတႄႉတႄႉၶွင်မၼ်းၼၢင်းၼႆႉ လူႉသဵင်ႈသၢႆၸႂ်ၵႂႃႇ ၸဵမ်မိူဝ်ႈမၼ်းၼၢင်းၵေႃႉလဵၵ်ႉ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ဢၼ်တေလႆႈဝႃႈၸိူင်ႉႁိုဝ် တင်းႁေႃတင်းႁိူၼ်းမၼ်းၼၢင်းၵေႃႈ တေလႆႈဝႃႈၵွတ်ႇၽၢၼ်ၼၼ်ႉၼႃႇၼႆ။ ၵမ်းၼႆႉ ၽိူဝ်ႇဝႃႈမႃးၺႃးၽူဝ်ၼႆၵေႃႈ တေလႆႈဝႃႈလႆႈၽူဝ်လီၼေႃႈ၊ မႄႈၽူဝ်ၵေႃႈလီၼႃႇ၊ မႄႈၽူဝ်ၵေႃႈဝႆႉမၼ်းၼၢင်းၼႆႉ မိူၼ်ၸိူင်ႉၼင်ႇဝႃႈ ပဵၼ်လုၵ်ႈယိင်းတႄႉတႄႉ လုမ်းလႃးတူၺ်းထိုင်ၵၼ်မႃး တႃႇသေႇၸိူင်ႉၼႆဢေႃႈ။ ယဝ်ႉၵေႃႈ ဝၢႆးႁေ ၸဝ်ႈၽူဝ်မၼ်း လူႉသဵင်ႈသၢႆၸႂ်ၵႂႃႇယဝ်ႉၶႃႈၼႃႇ၊ မႄႈၽူဝ်ၼၼ်ႉၵေႃႈ ဢမ်ႇယူႇလီ ပဵၼ်ႁႅင်း ၵွပ်ႈပိူဝ်ႈဝႃႈ တိူဝ်ႉၸႂ်ၼၼ်ႉၼႃႇၼေႃႈ တီႈလုၵ်ႈၸၢႆးၽၢတ်ႇၵႂႃႇ ႁဵတ်းၸိူင်ႉၼႆၼႃႇ။ မၼ်းၼၢင်းၵေႃႈ လုမ်းလႃးတူၺ်းထိုင်မႄႈၽူဝ်ၼေႃႈ၊ မၼ်းၼၢင်းၵေႃႈ ဢွၼ်ဢဝ်တင်းမႄႈၽူဝ်လႄႈ လုၵ်ႈယိင်းမၼ်းၼႆႉ ၵႂႃႇၸွမ်းၵူႈတီႈၵူႈတၢင်း ဢမ်ႇဝႃႈတေၵႂႃႇႁဵတ်းၵၢၼ်ႁႃႉ ၵႂႃႇတၢင်ႇတီႈတၢင်ႇတၢင်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်ႇၵေႃႉတၢင်ႇၵူၼ်း ပိူၼ်ႈႁၼ်တႄႉၵေႃႈ ပိူၼ်ႈသမ်ႉပေႃးသွၼ်ႇဝႃႈ ၶဝ်ပဵၼ်မႄႈလုၵ်ႈတႄႉတႄႉၵၼ် ႁဵတ်းၸိူင်ႉၼႆၶႃႈ။ ဢမ်ႇၸႂ်ႈဝႃႈ မႄႈၽူဝ်ၵႃႈၼၼ်ႉၵူၺ်းၼႆၶႃႈၼေႃႈ တီႈဢၼ်လုမ်းလႃးတူၺ်းထိုင်မၼ်းၼၢင်းၼႆႉၼႆၶႃႈ၊ ၵေႃႉပဵၼ်ၽူဝ်မၼ်းၵေႃႈ လုမ်းလႃးတူၺ်းထိုင်မၼ်းၼၢင်းလီ မႃးတႃႇသေႇ ၸဵမ်မိူဝ်ႈၶဝ်ပႆႇတႄႇၼႃႈႁိူၼ်းၸွမ်းၵၼ်ၼေႃႈ မိူဝ်ႈႁဵတ်းၵၢၼ်ၸွမ်းၵၼ်ဝႃႈသင်ဝႃႈၸိူဝ်းၼႆႉ မၼ်းၼၢင်းလူဝ်ႇတၢင်းၸွႆႈသင် မီးလွင်ႈတၢင်းယၢပ်ႇၽိုတ်ႇသင်လႄႈၸိူဝ်းၼႆႉၵေႃႈ ၽူဝ်မၼ်းၼႆႉ လုမ်းလႃးတူၺ်းထိုင် သႂ်ႇၸႂ်မႃးယူႇ တႃႇသေႇ ႁဵတ်းၸိူင်ႉၼႆၶႃႈ။ ႁဵတ်းၼၼ်ႁေၵေႃႈ ၶဝ်ၼႆႉၵေႃႈ ဢုပ်ႇဢူဝ်းၵၼ် ႁၵ်ႉၵၼ်ႁေၵေႃႈ ထိုင်တီႈၵူပ်ႉၵူႈဢဝ်ၵၼ်ၼၼ်ႉၶႃႈၼႃႇၼေႃႈ။ ၽူဝ်မၼ်းၼႆႉ ဝၢႆးသေတႄႇၼႃႈႁိူၼ်းယူႇၸွမ်းမၼ်းယဝ်ႉၼႆၵေႃႈ ပဵၼ်ၵူၼ်းတီႈသိုဝ်ႈယူဝ်းၶႃႈၼေႃႈ လီတေႃႇမေးၼၢင်းမၼ်းတႄႉတႄႉ ႁဵတ်းၼႆၶႃႈ။ ၶႃသွင်ၵေႃႉၽူဝ်မေးၵေႃႈ ယူႇၸွမ်းၵၼ်ၼင်ႇမူၼ်ႈသိူဝ်းသေလႄႈ ၶတ်းၸႂ်ႁဵတ်းၵၢၼ်ႁႃငိုၼ်းတႄႉတႄႉဝႃႈဝႃႈၶႃႈၼေႃႈ။ ပိူဝ်ႈတႃႇႁႂ်ႈၽဝႃႉၸၢတ်ႈပၢၼ်ၶဝ် မီးလွင်ႈလႅၵ်ႈလၢႆႈမႃး ႁႂ်ႈမၼ်းပေႃးလီလိူဝ်ဢွၼ်တွၼ်းလိူဝ်သေၵဝ်ႇၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ လွင်ႈယိူင်းဢၢၼ်းသမ်ႉဢမ်ႇပဵၼ်မႃးလႄႈ ၽူဝ်မၼ်းၼၢင်းၼႆႉၵေႃႈ သမ်ႉၺႃးၽေးၵိုင်ႉၵၢင်ႉ ႁႅဝ်ၵေႃႈလူႉသဵင်ႈသၢႆၸႂ်ၵႂႃႇ။ ဝၢႆးသေ ၽူဝ်မၼ်းဢမ်ႇမီးယဝ်ႉၵေႃႈ မၼ်းၼၢင်းၵေႃႈ တိုၼ်းလႆႈႁဵတ်းၵၢၼ်ၼၵ်း ႁဵတ်းၵၢၼ်ၼႃၶႃႈၼေႃႈ။ ၽဝႃႉၸၢတ်ႈပၢၼ်ၶဝ်ၵေႃႈ တေလႆႈဝႃႈတုၵ်ႉၶတႄႉတႄႉၼၼ်ႉၶႃႈၼႃႇၼေႃႈ။ ႁိူၼ်းၶဝ်ၼႆႉၵေႃႈ မၼ်းၶႅမ်ႉမႃး ပေႃးဝႃႈၶၢဝ်းၾူၼ် ၾူၼ်တူၵ်းႁႅင်းၼႆႉၵေႃႈ ယၢမ်းၾူၼ် ၾူၼ်ႁူဝ်ႈလႄႈ ၸိူင်ႉၼႆၼေႃႈ။ ႁႄႉလႄႈ ဢၼ်ပဵၼ်ၸဝ်ႈၼီႈၼၼ်ႉၵေႃႈ မႃးယွၼ်းၼၼ်ႉၼႃႇၼႄႇ ငိုၼ်းသူၼႆႉ တေမႃးသႂ်ႇမႃးတႅၼ်း မိူဝ်ႈလႂ် ၸိူင်ႉႁိုဝ် ႁဵတ်းၼႆၶႃႈၼေႃႈ။ မၼ်းၼၢင်းၵေႃႈ ၵူဝ်ၵေႃႈၵူဝ် ဝူၼ်ႉၵေႃႈဝူၼ်ႉၼမ် မၢင်ပွၵ်ႈၼႆႉ သမ်ႉပေႃးၶႂ်ႈဝူၼ်ႉပွတ်းၼႆၶႃႈၼႃႇ။ ယဝ်ႉၵေႃႈ မီးယူႇၶိုၼ်းၼိုင်ႈၼႆႉ မၼ်းၼႆႉၵေႃႈ လႆႈၾၼ်ထိုင်ၽူဝ်မၼ်းၶႃႈၼေႃႈ။ ၽူဝ်မၼ်းမႃးႁႃသေ ယဝ်ႉၵေႃႈမႃးဢုပ်ႇၸွမ်းမၼ်းဝႃႈ မႃးပၼ်ႁႅင်းမၼ်း ၸိူင်ႉၼၼ်ၸိူင်ႉၼႆဝႃႈ ႁဵတ်းၼႆႁေ ၽိူဝ်ႇမိူင်းလႅင်းမႃးၼႆ မၼ်းၼၢင်းၵေႃႈ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၶႃႈၼေႃႈ။ မီး တေလႆႈဝႃႈ ၸိူင်ႉႁိုဝ် ယုမ်ႉယုမ်ႉယၢႆႈယၢႆႈမႃး ႁဵတ်းၼႆၼၼ်ႉၶႃႈၼႃႇ။ တင်ႈတႄႇဝၼ်းၼၼ်ႉမႃးၼႆ မၼ်းၼၢင်းၵေႃႈ ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်းၶႃႈၼေႃႈ။ ဢမ်ႇဝူၼ်ႉၼမ်ၼၼ်ႉၼႃႇၼေႃႈ။ ၵႂႃႇႁဵတ်းၵၢၼ်ၼႆၵေႃႈ တင်ႈၸႂ်ႁဵတ်းႁေ ႁဵတ်းမိူၼ်ၼင်ႇၵူၼ်း မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း မိူၼ်ၸိူင်ႉဝႃႈ ၼႂ်းၸႂ်မၼ်းၼႆႉ ဝူၼ်ႉဝႃႈ ၽူဝ်မၼ်းယူႇၸမ်မၼ်းယူႇတႃႇသေႇ ႁဵတ်းၸိူင်ႉၼႆ။ ႁဵတ်းၼၼ်ႁေၵေႃႈ မၼ်းၼၢင်းၵေႃႈ ၶတ်းၸႂ်ၵဵပ်းႁွမ်တွမ်ၸူႉငိုၼ်းတွင်းၶႃႈၼေႃႈ။ ၽိူဝ်ႇဝႃႈလႆႈငိုၼ်း 100,000 ယဝ်ႉၼႆ မၼ်းၼၢင်းၵေႃႈ တေဢဝ်ငိုၼ်းၼႆႉၵႂႃႇသၢႆႈၼီႈ တီႈၸဝ်ႈၼီႈၶဝ်ၼေႃႈ၊ ၸဝ်ႈၼီႈတီႈဢၼ်ၽူဝ်မၼ်း ယိမ်ဝႆႉၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁေၵေႃႈ ၽိူဝ်ႇဝႃႈထိုင်မႃးဝၼ်းၼိုင်ႈၼေႃႈ မၼ်းၼၢင်းၵေႃႈ ၵႂႃႇတီႈႁိူၼ်းၸဝ်ႈၼီႈၼၼ်ႉ ႁေၵေႃႈ ၵႂႃႇလၢတ်ႈဝႃႈ ယွၼ်းၼွမ်းၼႃႈ တေလႆႈၸႂ်ႉၶၢဝ်းယၢမ်းႁိုင် ဢၼ်ၵူႈၼီႈသူၼႆႉ မိူဝ်ႈလဵဝ်တႄႉၵေႃႈ ၵဵပ်းႁွမ်တွမ်ၸူႉငိုၼ်းတွင်းလႄႈ ဝႃႈႁဝ်းဢဝ်ငိုၼ်းမႃးတႅၼ်းသူၶိုၼ်းဢေႃႈ ၼႆဝႃႈ။ ၵမ်းၼႆႉ ၸဝ်ႈၼီႈၵေႃႈ တူၵ်းၸႂ်ၶႃႈၼေႃႈ ဝႃႈ ဢဝ် ငိုၼ်းဢၼ်ၼီႈသူၼႆႉ ၽူဝ်သူသမ်ႉပေႃးဢဝ်မႃးတႅၼ်းယဝ်ႉဢေႃႈ ၼႆဝႃႈ။ ၽူဝ်သူဢဝ်မႃးတႅၼ်းႁဝ်းၶိုၼ်း ၸဵမ်မိူဝ်ႈပီၵၢႆၼၼ်ႉယဝ်ႉ ႁဵတ်းၼႆဝႃႈၼႃႇ။ ၵမ်းၼႆႉ ဢၼ်ပဵၼ်ၸဝ်ႈၼီႈၼၼ်ႉၵေႃႈ လၢတ်ႈၼႄၸိူင်ႉၼႆၼေႃႈ။ မၼ်းၼၢင်းၵေႃႈ တူၵ်းၸႂ်ၼေႃႈ။ မၼ်းၼၢင်းၵေႃႈ လၢတ်ႈၼႄဝႃႈ ၽူဝ်မၼ်းၼၢင်းၼႆႉ သမ်ႉပေႃးသဵင်ႈၵႂႃႇလႆႈ 5 ပီယဝ်ႉဢေႃႈ၊ ႁဵတ်းႁိုဝ်လႆႈပဵၼ်ၸိူင်ႉၼၼ်လႃႇၼေႃႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ပဵၼ်ၸဝ်ႈၼီႈၼၼ်ႉၵေႃႈဝႃႈ ၶဝ်လႆႈငိုၼ်းၶိုၼ်းယဝ်ႉ ႁဵတ်းၼႆၼေႃႈ။ ဢေႃႈၶႃႈ ၵေႃႈမၼ်းၼၢင်းၵေႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်ၵႂႃႇၶႃႈၼႃႇၼႆ ပိူင်ပဵၼ်လွင်ႈတၢင်းပွၵ်ႈၵမ်းၼႆႉ ႁဵတ်းၼႆ။ ပေႃးဝႃႈထိုင်မႃးၶၢဝ်းတီႈဢၼ်ၶဝ်ၵႂႃႇလူႇၵႂႃႇဝႆႈၵူၼ်းသဵင်ႈသၢႆၸႂ်ၵႂႃႇၶႃႈၼႃႇ ၵႂၢမ်းၶႄႇ ၵႂၢမ်း ၶဝ်တေႁွင်ႉဝႃႈ သဵင်ႈမဵင်း ၼႆၼၼ်ႉၶႃႈၼေႃႈ။ မၼ်းၼၢင်းၵေႃႈ ဢွၼ်ဢဝ်တင်းလုၵ်ႈတင်းမႄႈၽူဝ်မၼ်းႁေ ၵႂႃႇတီႈၶုမ်ၽူဝ်မၼ်းႁေၵေႃႈ ၵႂႃႇတႃႇသေႇၵူႈပီပီၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉ ဢွၵ်ႇဝႆႉၼႆၶႃႈ။ သိုဝ်ႇၶၢဝ်ႇယႂ်ႇလၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉၶႃႈၼႃႇ။ ပီႈၼွင်ႉၶႃႈ ထွမ်ႇတူၺ်းပိူင်ပဵၼ်ဢၼ်ၼႆႉ မၢင်ၵေႃႉၵေႃႈ တေဝႃႈပဵၼ်ဢပုမ်ႇႁႃႉႁႃႉ ၼႆၼေႃႈ။ ပဵၼ်လွင်ႈတႄႉၶႃႈ မၼ်းပဵၼ်ၶၢဝ်ႇၶႃႈၼႃႇ ပဵၼ်ၶၢဝ်ႇႁေယဝ်ႉၵေႃႈ ပဵၼ်ၶၢဝ်ႇယႂ်ႇဢွၵ်ႇဝႆႉလူးၵွၼ်ႇၼႆၶႃႈဢေႃႈ။ လွင်ႈၸိူင်ႉၼႆၼႆႉ မီးၽႂ်လႆႈယုမ်ႇၽွင်ႈ ယဝ်ႉၵေႃႈ ၽႂ်လႆႈယၢမ်ႈမီးတူဝ်ထူပ်းၽွင်ႈ ၶႆႈၼႄလႆႈၶႃႈၼႃႇ ၵူႈၵေႃႉၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၼႆႉၵေႃႈ မၼ်းလႆႈတွၼ်ႈသွၼ်ၸိူင်ႉႁိုဝ်ၼႆ ၵူၼ်းႁဝ်းလူဝ်ႇပႆႇ မိူဝ်ႈပႆႇပဵၼ်ႁႃ ပႆႇၽၢတ်ႇၵၼ် မိူဝ်ႈယူႇၸွမ်းၵၼ်လႆႈယူႇၼၼ်ႉတႄႉၵေႃႈ မၼ်းလူဝ်ႇၶတ်းၸႂ်ႁၼ်ၵႃႈၶၼ်ၵၼ်ႁေလႄႈ လုမ်းလႃးတူၺ်းထိုင်သႂ်ႇၸႂ်ၵၼ်ၶႃႈၼေႃႈ။ ၸွင်ႇမႅၼ်ႈၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။